မႂ်ႇသုင်ၶႃႈ မႂ်ႇသုင်ၶႃႈ။ ၶၢႆၵႆႇၶႃႈယဝ်ႉ ၶၢႆၵႆႇထွတ်ႈၶႃႈၼေႃႈ။ ၼိုင်ႈဢၼ် 1 ဝၢတ်ႇၶႃႈ ၼိုင်ႈဢၼ် 1 ဝၢတ်ႇၶႃႈ။ ၶၢႆၵႆႇၶႃႈယဝ်ႉၶႃႈ ၶၢႆၵႆႇထွတ်ႈၶႃႈ။ ၵႆႇထွတ်ႈ ၵႆႇၶူဝ်ႈၶႃႈၼေႃႈ။ မီးရူတ်ႉပႃႇပီႇၶိဝ်း ယဝ်ႉၵေႃႈ မီးရူတ်ႉသိတ်ႉ ယဝ်ႉၵေႃႈ မီးရူတ်ႉပႃႇပီႇၵႃႇ မီးရူတ်ႉၽိတ်ႉသႃႇၼႆႉ မီးသီႇရူတ်ႉၸွမ်းၵၼ်ၶႃႈၼေႃႈ။ ဢၼ် 1 ဝၢတ်ႇၼႆႉၶႃႈ ပိၵ်ႇၵႆႇထွတ်ႈၶႃႈ ပိၵ်ႇၵႆႇထွတ်ႈ ပိၵ်ႇၵႆႇသုပ်းပႅင်ႈထွတ်ႈၶႃႈၼေႃႈ။ ၶၢႆယူႇတီႈ ၼွင်ၽိုင်ႈသႃလၽီးၼႆႉၶႃႈၼေႃႈ။ ၼွင်ၽိုင်ႈသႃလၽီး သွႆး 7 ၶႃႈ။ တီႈလၢၼ်ႉၶႃႈ ၸၢႆးပွႆးၵႅဝ်ႈၼႆႉၶႃႈၼေႃႈ။ ၶၢႆထုၵ်ႇထုၵ်ႇ ၶၢႆပေႃးပေႃးၶႃႈ။ ဢၼ် 1 ဝၢတ်ႇ 1 ဝၢတ်ႇၶႃႈၼေႃႈ။ ဢၼ် 1 ဝၢတ်ႇ 1 ဝၢတ်ႇၶႃႈ။ ပိၵ်ႇၵႆႇထွတ်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တိုၵ်ႉႁၢင်ႈႁႅၼ်းၼမ်ႉမၼ်းၶႃႈၼေႃႈ။ ၵမ်းတေထွတ်ႈၼႆႉၶႃႈၼေႃႈ။ တိုၵ်ႉတင်ႈၼမ်ႉမၼ်းမၼ်းမႆႈၼႆႉၶႃႈၼေႃႈ။ ၶၢႆတင်းဝၼ်းၶႃႈ။ ၶၢႆတင်ႈတႄႇၸဝ်ႉထိုင်ၶမ်ႈၼႆႉၶႃႈၼေႃႈ။ ပိၵ်ႇၵႆႇထွတ်ႈၶႃႈ။ ပိၵ်ႇၵႆႇထွတ်ႈ ဢၼ် 1 ဝၢတ်ႇ 1 ဝၢတ်ႇၼႆႉၶႃႈၼေႃႈ။ ပိၵ်ႇၵႆႇသုပ်းပႅင်ႈထွတ်ႈ။ ၵမ်ႈၽွင်ႈၵေႃႈ ပေႃးၵဵဝ်ႇၵေႃႈ တေၶယဝ်ႇၼႆႉၶႃႈၼေႃႈ။ ၶယဝ်ႇၶဝ်ႈၼႆႉၶႃႈၼေႃႈ။ သႂ်ႇၵွၵ်းႁႂ်ႈၶဝ်ႈ။ မီးရူတ်ႉသိတ်ႉ မီးရူတ်ႉသိတ်ႉ လႄႈၵေႃႈ မီးရူတ်ႉပႃႇပီႇၶိဝ်း မီးရူတ်ႉပႃႇပီႇၵႃႇၼႆႉၶႃႈၼေႃႈ။ မီးရူတ်ႉၽိတ်ႉသႃႇၼႆႉၶႃႈၼေႃႈ။ လႄႈၵေႃႈ ၶူဝ်ႈၼမ်ႉဝႆႉ ၶူဝ်ႈဝႆႉ ဝႆႉတူၺ်းၵပ်း ႁွမ်လႅင်ၼႆႉၶႃႈၼေႃႈ။ ႁဵတ်းႁႂ်ႈၼမ်ႉမၼ်းမၼ်းႁွမ်ၼႆႉၶႃႈၼေႃႈ။ ၵမ်းၼႆႉၵေႃႈ ႁဝ်းၵေႃႈတေဢဝ်ၵႆႇမၼ်းလူင်းၵၼ်ၼေႃႈ၊ တေဢဝ်ၵႆႇလူင်းၵၼ်ၼေႃႈ။ ၵွၼ်ႇၼေႃႈ ႁဝ်းတေပဝ်ႇၼမ်ႉမၼ်းဢိတ်းၼိုင်ႈ၊ ပဝ်ႇၾႆးဢိတ်းၵၼ်ၼေႃႈ။ ၼႆႉၼေႃႈ ၼႆႉၶႃႈ ဢဝ်ၵႆႇလူင်းဢဝ်ၶႃႈ။ ပိၵ်ႇၵႆႇၼႆႉၶႃႈ ၼိုင်ႈဢၼ် 1 ဝၢတ်ႇၶႃႈၼေႃႈ။ ၵေႃႈ ပီႈၼွင်ႉၶဝ် လႆႈၽၢၼ်ႇမႃးတၢင်းၼွင်ၽိုင်ႈ သႃလၽီး မႃးပၼ်ႁႅင်းလႆႈၶႃႈၼေႃႈ။ ၵႆႇထွတ်ႈၶႃႈၼေႃႈ ၵႆႇၶယဝ်ႇ ဢၼ် 1 ဝၢတ်ႇ 1 ဝၢတ်ႇၶႃႈၼေႃႈ။ ၶၢႆတေႃႇထိုင် 9 မူင်းၵၢင်ၶိုၼ်းပုၼ်ႉၼေႃႈၶႃႈ၊ 3 ထုမ်ႈပုၼ်ႉၼေႃႈၶႃႈ၊ ၵူႈဝၼ်းၶႃႈၼေႃႈ။ ၵႆႇၵေႃႈ သူတ်းမႂ်ႇၵူႈဝၼ်းၶႃႈ၊ ၵေႃႈသိုဝ်ႉၵၢတ်ႇမိူင်းမႂ်ႇမႃးၶႃႈၼေႃႈ။ သိုဝ်ႉမႃးၵမ်း 20 လူဝ်း 20 လူဝ်းၼႃႇၶႃႈ။ ပေႃးၵၢင်ၶမ်ႈမႃးၼႆႉ ထွတ်ႈၵေႃႈဢမ်ႇတၼ်းၶႃႈဢေႃႈ။ ထွတ်ႈၸွမ်းပီႈၼွင်ႉ ဢဝ်ၵမ်း 40 ၵမ်း 50 ၵမ်း 100 ၼႃႇၶႃႈၼေႃႈ။ ၶၢႆလီဝႆႉၼေႃႈ ပီႈၼွင်ႉၵူၼ်းမိူင်း ၵူၼ်းထႆး ၵူၼ်းတႆးၶႃႈၼေႃႈ၊ မႃးသိုဝ်ႉၶႃႈၼေႃႈ။ ၼွင်ႉမၼ်းၵေႃႈ ဢၼ် 10 ဝၢတ်ႇၼႃႇၶႃႈၼေႃႈ။ ၵႆႇၶယဝ်ႇၶႃႈ ၵႆႇၶယဝ်ႇ။ ၵမ်းၶႃႈ တေႁဵတ်းၼႄၶႃႈၼေႃႈ။ ၸၢႆးပွႆးၵႅဝ်ႈ ၶၢႆၶဝ်ႈၼဵဝ် သူမ်ႈတမ် ယွမ်ႉၵႃး ၶၢႆပႃးၵႆႇထွတ်ႈၼႃႇၶႃႈၼေႃႈ၊ ၵႆႇၶယဝ်ႇၼႃႇၶႃႈၼေႃႈ။ ယူႇတီႈၼွင်ၽိုင်ႈ သႃလၽီး သွႆး 7 ၼႃႇၶႃႈၼေႃႈ။ လၢၼ်ႉၶႃႈ ၸၢႆးပွႆးၵႅဝ်ႈၶႃႈၼေႃႈ။ ၵဵင်းမႆႇၶႃႈ ၵဵင်းမႆႇ ၼွင်ၽိုင်ႈ သႃလၽီး သွႆး 7 ၵဵင်းမႆႇၼႃႇၶႃႈၼေႃႈ။ ၵေႃႈ တိုၵ်ႉႁဵတ်းမႃးလႆႈ ၽတ်းတင်း 3-4 ဝၼ်းၼႆႉၶႃႈ။ ၶၢႆၶႃႈၼႃႇ ၶၢႆလီၶႃႈ ၶၢႆလီၶႃႈ ၵွပ်ႈပိူဝ်ႈမၼ်းဢမ်ႇၵႃႈၶႃႈၼေႃႈ။ ႁဝ်းၵေႃႈပိၵ်ႉဝႆႉၼႃႇၶႃႈၼေႃႈ ၵူဝ်မႅင်းမူၼ်းၶဝ်ႈၼႃႇၶႃႈ။ ၵေႃႈၵူၼ်း ၵူၼ်း ၵူၼ်း ၵူၼ်းၼႃႇၶႃႈ။ ပေႃးမၼ်းလိူင်လိူင်ယဝ်ႉၵေႃႈ လႆႈဢွၵ်ႇၼႃႇၶႃႈၼေႃႈ ၵေႃႈဢွၵ်ႇၼႃႇၶႃႈၼေႃႈ။ ဝၼ်းၼိုင်ႈၵေႃႈ တေမူတ်းမွၵ်ႈ 10 လူဝ်ႇ 10 လူဝ်ႇၶႃႈၼေႃႈ။ ၸွင်ႇၶၢႆလီၶႃႈ ပီႈၶၢႆလီဢေႃႈ။ ขายอยู่แถวไหนครับ เชียงใหม่สารภีครับผม ขายอยู่เชียงใหม่สารภี หนองผึ้งครับ อ๋อ หนองผึ้งครับ หนองผึ้งซอย 7 นะครับเนาะ สายต้นยางเชียงใหม่ลำพูนครับ นั่นครับ รถที่วิ่งอยู่นั่นเป็นเส้นทางเชียงใหม่ลำพูนครับเนาะ สายต้นไม้ยางหลงนะครับเนาะ ลูกตางกาดหลวงมาครับเนาะ ลูกตางกาดหลวงมาแต่ก่อนลำพูนนะครับเนาะ อยู่จำ ข้าวเจ้าเปิ้นจะอยู่จำ สี่แยกกองทรายครับ อยู่จำ สี่แยกกองทรายครับเนาะ ไก่เขย่านะครับเนาะ ไก่เขย่า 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 หนึ่งอัน 1 บาทนะครับเนาะ มันเป็นปลายปีกมันครับนะ ปลายปีกมันครับ หนึ่งอัน 1 บาทครับ ข้าวเหนียวส้มตำกันเนาะ ข้าวเหนียวก็โล 28 บาทนะครับเนาะ ข้าวเหนียวโล 28 บาท ข้าวเหนียวเขี้ยวงูค่ะนะ นึ่งอุ่นๆ ใหม่ๆ ตะเซค่ะ มีข้าวเย็นค่ะ ขายอยู่ข้างหมู่บ้านดิยาวาเล่นะครับเนาะ ร้านข้าวไจ้เปิ้นแก้วนั่นก็จะอยู่จับปากซอย 7 นะครับเนาะ ลุกเส้นตางเชียงใหม่ลำพูนเข้ามามอก 5 เมตรก็ค่ะ บ่ไกลค่ะ บ่ไกลถนนใหญ่ค่ะเนาะ บ่ไกลเส้นตางใหญ่ค่ะเนาะ นี่ค่ะ แล้วค่ะ นี่แล้วค่ะเนาะ ก็เหลืองๆ หมดเลยแล้วค่ะ โคก็บ่โคหึงอะ กำอ่อน กำอ่อนนะครับ เลียดนะครับ ทอดแป๊บเดียว แป๊บเดียวกันเนาะ ในไก่ในหมดก็เย้ามอก 3 โลปลายนะครับเนาะ ในไก่ขายตั้งแต่ 6 โมงต่อถึง 9 โมงนะครับเนาะ หมดก็มอก 3 โลปลายอะนะครับเนาะ บางค่ำนี่ก็จะหมดอยู่ 5-6-7 โลนะครับเนาะ บางค่ำนี่ครับนะ กู้ค่ำกู้ค่ำได้ขายครับนะ หมดอยู่มอก 5-6-7 โลนะครับ เพราะพี่น้องเขาเลยมาตั้งสารภีหนองผึ้งซอย 7 นะครับเนาะ สารภีหนองผึ้งครับนะ สายต้นยางเชียงใหม่ลำพูนครับนะ มาเว่ปันแฮง มาจอยซื้อจอยปันแฮงข้าวไจ้เปิ้นแก้วลายนะครับเนาะ อยู่ที่หลายตั้งหลาย เพราะเราอยู่เชียงใหม่นะ เลยมาเฮ็ดการตั้งหนองผึ้งสารภีนะครับเนาะ ไก่ทอดเนาะ ไก่ทอดไก่เขย่า อัน 1 บาท 1 บาทนะครับเนาะ นะครับ แล้วครับ พอหมดไหนแล้วครับ พอเหลืองๆ หมดไหนแล้วครับ นะครับ พอเหลืองๆ หมดไหนแล้วครับ อัน 1 บาท 1 บาทครับเนาะ ဢၼ်ၼႆႉမႃး တေမႃးထွတ်ႈၼွင်ႈမၼ်းၼႄပီႈၼွင်ႉၶဝ်ၼေႃႈ၊ ၼွင်ႈမၼ်းဢၼ် 10 ဝၢတ်ႇၶႃႈၼေႃႈ၊ ၼွင်ႈမၼ်း 10 ဝၢတ်ႇ။ တွင်ႈသပ်းသပ်းၶႃႈၼႃႈ၊ ပေႃးဢမ်ႇသပ်းၵေႃႈ မၼ်းဢမ်ႇသုၵ်းၼႂ်းၶႃႈၼေႃႈ။ ၵေႃႈမီးသပ်းသပ်းသပ်းၼႆႉ မိူၼ်ပိူၼ်ႈထွတ်ႈမူၵွပ်ႇၼႃႈၶႃႈ။ ၶႃႈယဝ်ႉၵေႃႈ လူင်းၶႃႈၼေႃႈ၊ လူင်းၼမ်ႉမၼ်း။ ၼႃႈၶႃႈ ၼိုင်ႈၼွင်ႈ 10 ဝၢတ်ႇ 10 ဝၢတ်ႇၶႃႈၼႃႈ။ ဢူၺ်း ဢူၺ်း ၼမ်ႉမၼ်းၵႃႈလဵၼ်ႈၵႃႈတွၼ်ႈၶႃႈၼေႃႈ။ ဢၼ်ၵႃႈႁိုဝ်ၶႃႈၼၼ်ႉ ဢၼ် 1 ဝၢတ်ႇလႄႈၶႃႈ ဢၼ် 1 ဝၢတ်ႇ 1 ဝၢတ်ႇၶႃႈ။ ขอบคุณมากที่น่าไปหาเจ๊เมื่อวันที่ ဢီႈသင်ဝႃႈ ဢၼ် 1 ဝၢတ်ႇလႄႈၶႃႈ ဢၼ် 1 ဝၢတ်ႇ ပေႃးၼွင်ႈမၼ်း ဢၼ် 10 ဝၢတ်ႇၶႃႈၼေႃႈ။ ပေႃးပိၵ်ႇမၼ်းမိူၼ်ၼႆ ဢၼ် 1 ဝၢတ်ႇၶႃႈ ဢၼ် 1 ဝၢတ်ႇ ပိၵ်ႇၵႆႇၶယဝ်ႇၶႃႈၼေႃႈ ပိၵ်ႇၵႆႇၶယဝ်ႇ ၼႆႉၶႃႈ တေသႂ်ႇၼႂ်းၵပွင်ႇၼႆႉၵေႃႈ ၶဝ်ႈႁႂ်ႈၼႆဢေႃႈ သႂ်ႇပုင်မၼ်းၶႃႈၼေႃႈ။ ဢၼ်ၼႆႉ ပုင်သိတ်း ပုင်သိတ်းၼႆႉ လူၼ်ႉတေၵိၼ်လႆႈ မၼ်းၽဵတ်းၶႃႈၼေႃႈ ပုင်သိတ်း။ ဢၼ်ၼႆႉၵေႃႈ တေပဵၼ်ပုင်ပႃႇပရိၵႃႇၼႆၶႃႈၼေႃႈ ပုင်ပႃႇပရိၵႃႇ ရူတ်ႉပႃႇပရိၵႃႇ။ ႁဝ်းမၵ်ႉၼႆႉယူႇၵေႃႈ ပိူၼ်ႈမၵ်ႉၼႆႉယူႇ ပိူၼ်ႈတေလိူၵ်ႈမႃး။ ဢၼ်ၼႆႉ ပုင်ပႃႇပီႇၶိဝ်းၼေႃႈ ပုင်ပႃႇပီႇၶိဝ်း ပုင်ပႃႇပီႇၶိဝ်း။ ဢၼ်ၼႆႉၵေႃႈ တေပဵၼ်ပုင်ၽိတ်ႉသႃႇၼႆၶႃႈၼေႃႈ ပုင်ၽိတ်ႉသႃႇၶႃႈ။ ဢၼ်ၼႆႉၶႃႈ မၼ်းတေမီးပုင်မႃႇလႃႇထႅင်ႈၶႃႈ ဢမ်ႇသိုဝ်ႉမႃးၶႃႈၼေႃႈ။ ဢၼ်ၼႆႉၶႃႈ ပိူၼ်ႈဢဝ်သႂ်ႇၼႂ်းၵပွင်ႇ သႂ်ႇၼႂ်းၵပုၵ်ႉ ယဝ်ႉၵေႃႈ ၶဝ်ႈၵၼ်ၼႃႇ။ ပိူၼ်ႈတေလိူၵ်ႈဢဝ်ရူတ်ႉလႂ်ရူတ်ႉၼိုင်ႈၼၼ်ႉၼႃႇၶႃႈၼေႃႈ။ ဢၼ်ၼၼ်ႉၵေႃႈ ႁွင်ႉဝႃႈ ၵႆႇၶယဝ်ႇၼႃႇၶႃႈ။ ဢဝ်ၶဝ်ႈၵႂႃႇတႃႉ လဵဝ်ၼႆႉၼႆႉ လေႃးၵမ်းၼႃႇ။ แม่เลี้ยงยังหลับอยู่ ไปค่ะ ขายข้าวนึ่งก้ำค่ะ 10 บาท 10 บาท ႁႃး ပႆႇမႃးယူႇ။ ဢေႃႈ။ เอ๊ะ ไก่ทำไมยังอ่ะ อะไร เอ๊ะ น้ำมันกระเด็นใส่หน้าครับ တီႈၸပ်းၶွင်မႆႈၼႆႉၵေႃႈ လႆႈၸပ်းတီႈဝႆႉၵွၼ်ႇၼေႃႈ၊ တီႈၸပ်းၶွင်မႆႈၶွင်ႁွၼ်ႉၼႆႉၵေႃႈ။ ၼႆႉၶႃႈ ၼွင်ႈလႃႉ 10 ဝၢတ်ႇ 10 ဝၢတ်ႇၵၼ်ၼေႃႈ။ ၶၢႆႁၼ်လၢတ်ႈ ဢီႈသင်ၶိုဝ်း ၶၢႆႁၼ်လၢတ်ႈ ယၢၵ်ႇၵိၼ်ၸင်ႇလႄႈၶႃႈ။ ဢဝ်မႃးၶႃႈလႄႈ ပေႃးလႆႈမႃးတၢင်းသႃရၽီးၶႃႈၼေႃႈ၊ ပေႃးလႆႈမႃးတၢင်းသႃရၽီး ၼွင်ၽိုင်ႈမႃးၶႃႈ။ မီးၵူႈဝၼ်းၶႃႈၼေႃႈ၊ မီးၵူႈဝၼ်းၶႃႈ။ ထွတ်ႈပၼ်လႆႈတႃႇသေႇၶႃႈၼေႃႈ၊ 12 ၸူဝ်ႈမူင်းၶႃႈ။ မၼ်းမီးဝႆႉယူႇတႃႇသေႇ ၶွင်သူတ်းၶွင်မႂ်ႇၶႃႈၼေႃႈ။ ပေႃးဝႃႈၽႂ်ၶႂ်ႈမႃးပၼ်ႁႅင်းၼႆၶႃႈၼေႃႈ။ ၼွင်ႈၵႆႇၼႆႉ ဢၼ် 10 ဝၢတ်ႇၼႆၶႃႈ၊ ၼွင်ႈၵႆႇ ၼွင်ႈၵႆႇဢၼ် 10 ဝၢတ်ႇ၊ ပိၵ်ႇၵႆႇဢၼ် 1 ဝၢတ်ႇၼႆၶႃႈၼေႃႈ။ ဢမ်ႇၵႃးၶႃႈ။ ၼႃႇ လႆႈယဝ်ႉၶႃႈ။ ႁဝ်းၶႃႈၵေႃႈ တေဢမ်ႇထွတ်ႈဝႆႉၼမ်ၶႃႈၼေႃႈ၊ ပေႃးဝႃႈပိူၼ်ႈမႃးသင်ႇဢဝ် တွင်ႈၵွႆႈထွတ်ႈၼႃႇၶႃႈ၊ ပေႃးဝႃႈမၼ်းသုၵ်းဝႆးယူႇၶႃႈၼေႃႈ၊ ပေႃးဝႃႈမၼ်းတွင်ႈၵိၼ်ဢုၼ်ႇဢုၼ်ႇႁွၼ်ႉႁွၼ်ႉၼႃႇၶႃႈၼေႃႈ၊ ပေႃးထွတ်ႈဝႆႉ ၸႄႈဝႆႉႁိုင် မၼ်းတေၼဵဝ်ၼႃႇၶႃႈၼေႃႈ၊ မၼ်းတေဢူၼ်ႈၼႃႇၶႃႈၼေႃႈ။ ၵႂၢမ်းတႆးပိူၼ်ႈႁွင်ႉဝႃႈ ဢူၼ်ႈၼႃႇၶႃႈၼေႃႈ၊ ပေႃးၵႂၢမ်းထႆးဝႃႈ မၼ်းၼဵဝ်ၼႃႇၶႃႈၼေႃႈ၊ မၼ်းယူမ်းၼႃႇၶႃႈၼေႃႈ၊ ၵႂၢမ်းမိူင်းၼေႃႈ၊ ၵႂၢမ်းမိူင်းဝႃႈ မၼ်းယူမ်းၼႃႇၶႃႈၼေႃႈ။ ပေႃးမၼ်းယူမ်း မၼ်းၵေႃႈတေဢမ်ႇဝၢၼ်ၼႃႇၶႃႈၼေႃႈ။ ဢူဝ်ႇၶေႇ။ ဢၼ်ၼႆႉၶႃႈ ၵပ်းမီးယဝ်ႉၶႃႈ။ ဢဝ် ပိၵ်ႉၵႆႇၼေႃႈ။ ပိၵ်ႉၵႆႇဢီးမီးဢႃႉ။ ၵပ်းမီး။ ၼႆႉၵေႃႈပိၵ်ႉဢႃႉ။ ၼွင်ႉၼႆႉၶႃႈ 30 ဝၢတ်ႇ။ ဢၼ်ၼႆႉတူဝ်ယႂ်ႇၼႆႉ ႁူႉလႄႈ ဢၼ်ၼႆႉ ပိၵ်ႉၼႃႇၶႃႈ ပိၵ်ႉမူတ်းလႄႈ။ ဢဝ်ရူတ်ႉဢီႈသင်လႄႈ။ မီးဢီႈသင်ၼႃႇ။ မီး ၽိတ်ႉ ပႃႇပရိၵႃႇ ပႃႇပီႇၶိဝ်ႇ ပႃႇပရိၵႃႇၼႃႇၶႃႈ ပႃႇပရိၵႃႇ 3 ဝၢတ်ႇၼႃႇ ၶႃႈၽူမ် ပိၵ်ႉၵႆႇၼေႃႈ။ မၼ်းၵေႃႈမိူၼ်ၸိူင်ႉၼႆၶႃႈၼေႃႈ လၢႆးၵၢၼ်ၶၢႆၶႃႈၼေႃႈ။ ပေႃးဝႃႈပိူၼ်ႈတဵၵ်းလူတ်ႉလႂ် ပိူၼ်ႈၵေႃႈတေမႃးသိုဝ်ႉလူတ်ႉၼၼ်ႉၶႃႈၼေႃႈ။ ၶယဝ်ႇပႆလႅဝ်ႉ 20 ဝၢတ်ႇ။ ယႃႇမႃးယုင်ႈ ၶယဝ်ႇပႆလႅဝ်ႉ 20 ဝၢတ်ႇ။ လွပ်ႈသွင် လွပ်ႈသွင်ၼႆႉ။ လႄႈၵႆႇ လႄႈၼွင်ႉၼႆႉ လူတ်ႉဢႃႇလႆ။ လႅဝ်ႉတႄႇၶဝ်ၸဝ်ႈ။ ဢေႃႈ သင်ႇသူတ်း ထွတ်ႈသူတ်းလႄႈ ၶယဝ်ႇလႄႈ။ ไม่แน่นะ ฝนไม่ค่อยจะตกแถวนี้ ถ้าตกก็ตกแรง จะตกหลายดอย ริมดอย ได้ละ แขวนตรงนี้ เพราะเรามองมาแล้วมันไม่เห็นไง เออ ใช่ เนี่ย มันต้นไม้ตรงนู้นบังอะไรหมดเลยอะ ไม่สังเกตอะ แต่เห็นว่าเราขายเฉพาะคนในนี้นะ คนในนี้มันรู้ ข้างนอกมันไม่มีใครแวะเข้ามาหรอก ใช่ไหม นอกจากว่าเขามาหาญาติเขาอะไร เออ นอกจากมาธุระมาอะไรเห็น หลงซอยมา เออ หลงซอยแล้วก็เห็นเพราะว่าป้ายปลาร้า เออ ใช่ เออ แวะมาถามว่าไหนขายปลาร้าแค่นั้นแหละ จะจงใจมาน้อยคน ก็แค่นี้พอ พออยู่ได้ เดี๋ยวจะรวย พออยู่ได้ อ้าว สาวทอดไปไหนล่ะ สาวทอดไปทำงาน อ๋อ เขาสลับไปวันละวัน ไปทำงานร้านข้าวแกง นู่น ทาดกุดเนาะ เดี๋ยวสัก 5 โมงกว่าๆ นี่ทอดไม่ทัน เดี๋ยวทอดไว้นานๆ ก็ไม่อร่อย มันอ่อน อันนี้ก็ทอดโชว์ไว้ก่อน เผื่อมันเลิกงานมาเนาะ ได้เลย วันนี้หมักไว้ละ 6 โล ไม่งั้นไม่ทันอ่ะ ต้องมาหมักมาอะไร บางคนสั่ง 100 บางคนสั่ง 50 บาทเงี้ย ไม่ทันกินเลย มันจะเข้มเหล้า เข้ม นั่งแห้นเข้มเหล้า เอามาแล้วลูกค้ารายใหญ่ ไม่มีสูตรบ้างเหรอ สูตรไก่ สูตรไม่รู้จะขายยังไง มันไม่มีสูตรอ่ะ ก็เอาสูตรที่มัน สูตรก็อันละบาทได้เหรอ สูตรอันละบาทไม่ได้นะ แพง สูตรต้อง 2 บาท กิโลหลายร้อย 6 สลึง เท่าไหร่จ๊ะ 6 สลึงเนี่ยกำลังดี แต่ว่าทุนมันเท่าไหร่ยังไม่รู้นะ เออ มันโลเท่าไหร่ เออ ต้องถามดู สูตรน่ากิน น่องนี่โล 55 นะ น่องเนี่ย โลนึงได้ประมาณเก้าอัน เราต้องเลือกอะ ถ้าอันใหญ่ไม่ได้นะ ถ้าอันเล็กก็ได้เก้าอัน 10 อัน แต่ปีกนี้เลือกไม่ได้ มันแพ็คไว้เป็นแพ็คเป็นแพ็คแล้ว ถุงละ 10 โล 10 โล เนี่ย ถ้าซื้อ 2-3 โล มันโลแพง อย่าโดด ชอบโดดนะมึงอะ ชอบโดดเหรอ เนี่ย จับหูเนี่ย ให้ดีสีนั่งเลย เออ เอาเงินไปได้ไง เขาคนเขาก็ให้เงินถือ เอาเช่เขย่าเลยครับ เดี๋ยว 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 บอกว่าอย่าโดด เออ เนี่ย อย่าโดด เอ ช่ เขาบอกไม่โดด เดินนอนเลย เขามาเฮ็ดเอา เฮ็ดให้ของมันเลย เขาไม่ให้โดด ไม่นอนเลย เขามาเฮ็ด เขาเก็บเสร็จขยะก็ไม่ได้ เฮ็ดเอาเขาไม่เบื่อที่เนี่ย ไอ้ตัวเล็กมันมาปอกอ้อยมันตะกี้เนี่ย เขาปอกทำไมเร็ว เม็ดมันก็ปังเลยสิ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉၸၢဝ်းၾဵတ်ႉၶႃႈၼေႃႈ ၾဵတ်ႉပုၵ်ႉၶႃႈ ပီႈၼွင်ႉၽူႈပၼ်ႁႅင်း ပီႈၼွင်ႉၽူႈတူၺ်းႁဝ်းၶဝ်ၶႃႈၼေႃႈ။ ၵႆႇထွတ်ႈၶႃႈ ၵႆႇထွတ်ႈၶႃႈ ၵႆႇၶယဝ်ႇၼႃႇၶႃႈၼေႃႈ။ ใส่เสื้อมันเนี่ย ใส่นิดหน่อย ไม่ได้ใส่เลย ถ้าใส่ ใส่นะ ยัง ยัง ယူႇတီႈလႂ်တၢင်းလႂ်ၽွင်ႈၶႃႈ ၽႂ်ၽၢၼ်ႇပႆၽၢၼ်ႇမႃး လႆႈမႃးတၢင်းၼွင်ၽိုင်ႈ သႃႇရပီးၼႆႉၶႃႈၼေႃႈ။ မႃးပၼ်ႁႅင်းၶႃႈႁဝ်း ၸႂ်ႉပွႆးၵႅဝ်ႈလႆႈၶႃႈၼေႃႈ။ ပေႃးၽၢၼ်ႇပႆၽၢၼ်ႇမႃးတၢင်းၼႆႉၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၵႆႇထွတ်ႈၼႃႇၶႃႈၼေႃႈ ၵႆႇထွတ်ႈ ၵႆႇထွတ်ႈၶယဝ်ႇၼႃႇၶႃႈၼေႃႈ။ ဢၼ်လႃႈ 1 ဝၢတ်ႇၶႃႈ ဢၼ်လႃႈ 1 ဝၢတ်ႇ ပိၵ်ႇၵႆႇထွတ်ႈၼႃႇၶႃႈၼေႃႈ။ ဢၼ်လႃႈ 1 ဝၢတ်ႇ 1 ဝၢတ်ႇၵူၺ်းၶႃႈ ဢမ်ႇၵႃႈၶႃႈ။ ၶႂ်ႈၶယဝ်ႇၵေႃႈလႆႈ ဢမ်ႇၶယဝ်ႇၵေႃႈလႆႈၶႃႈၼေႃႈ။ ဢမ်ႇၶယဝ်ႇၵေႃႈ ဝၢၼ်ယူႇယဝ်ႉၶႃႈၼေႃႈ။ ၶႃႈ ပေႃးဝႃႈမၼ်းမၵ်းဝႆႉယဝ်ႉၼႃႇၶႃႈၼေႃႈ မၼ်းမၵ်းဝႆႉယဝ်ႉၼႃႇၶႃႈၼေႃႈ။ ပေႃးမၵ်း ႁဝ်းၶႃႈ ဢဝ်မႃးယဝ်ႉၵေႃႈ မႃးလၢင်ႉၶႃႈၼေႃႈ။ လၢင်ႉယဝ်ႉၵေႃႈမၵ်း မၵ်းယဝ်ႉၵေႃႈ ဢဝ်လူင်းပႅင်ႈၼႃႇၶႃႈၼေႃႈ။ ပႅင်ႈယဝ်ႉၵေႃႈ ထွတ်ႈၼမ်ႉမၼ်းၼႃႇၶႃႈ။ ပေႃးပိူၼ်ႈၵဵပ်းၶယဝ်ႇၼႃႇၶႃႈ ပိူၼ်ႈတေသႂ်ႇပႅင်ႈ သႂ်ႇၽူင်မၼ်းၸိူဝ်းၼၼ်ႉၶႃႈၼေႃႈ။ မိူၼ်ၸိူင်ႉၽူင်ပႃႇပီႇၶိဝ်း ၽူင်ၸိတ်ႉ ၽူင်ပႃႇပရိၵႃႇၼႃႇၶႃႈၼေႃႈ ၽူင်မႃႇလႃႇၼႆၸိူဝ်းၼၼ်ႉၶႃႈၼေႃႈ။ ပိူၼ်ႈၵဵပ်းမၼ်းၵေႃႈ တေလႆႈၶယဝ်ႇတင်းၵမ်းၼႃႇၶႃႈၼေႃႈ။ ပေႃးတၢမ်းၶမ်ႈၵေႃႈ တေၶၢႆယူႇမွၵ်ႈ 4 မူင်းၼႃႇၶႃႈ 4 မူင်း။ ပေႃးတၢမ်းၶမ်ႈၼႆႉၼႃႇၶႃႈၼႃႇ ပေႃးၵၢင်ၼႂ်ၸဝ်ႉၵေႃႈ 6 မူင်းထိုင် 9 မူင်းၼႃႇၶႃႈၼေႃႈ။ ၵေႃႈမၼ်းပဵၼ်လႃႈ မၼ်းပဵၼ်လႃႈ ဝၼ်းၽုၵ်ႈၵေႃႈပဵၼ်။ ႁဵတ်းဢဝ်မူၼ်ႈမူၼ်ႈပျေႃႇပျေႃႇၶႃႈၼေႃႈ။ ထၢမ်ဝႃႈလႆႈၵမ်ႇႁႆးၼမ်ၵေႃႈ ဢမ်ႇလႆႈၼမ်ၶႃႈ ဢၼ် 1 ဝၢတ်ႇၼႆႉၶႃႈၼႃႇ။ ပေႃးဝႃႈမၼ်းမီးတင်းသွတ်ႉ မီးတင်းသီႇဢိဝ်ႉ မီးတင်းၼမ်ႉတၢၼ်ႇပိပ်ႉ မီးတင်းၽူင်ပုင်ရူတ်ႉၼႃႇၶႃႈၼေႃႈ။ လႄႈၵေႃႈမီးတင်းပႅင်ႈ ၼမ်ႉမၼ်းၶႃႈၼေႃႈ။ ၵႅတ်ႉထႅင်ႈၼႃႇၶႃႈၼေႃႈ။ မႃးၽူင်ၶယဝ်ႇၼၼ်ႉထႅင်ႈႁေၼႃႇၶႃႈၼေႃႈ။ ၽူင်ပလၢတ်ႉသတိၵ်ႉႁေ ၸေႈႁေၼႃႇၶႃႈၼေႃႈ။ မၼ်းၵေႃႈဢမ်ႇငၢႆႈငၢႆႈၶႃႈ။ တူၼ်ႈတိုၼ်းမၼ်းၵေႃႈၼမ်ဝႆႉၶႃႈဢေႃႈ။ ၵေႃႈၸိူဝ်းတေလႆႈၵမ်ႇႁႆးၼႆႉၵေႃႈ ဢမ်ႇငၢႆႈငၢႆႈၶႃႈၼႃႇ။ ၼမ်ႉမျၢတ်ႈၼႆႉၵေႃႈ တႄႉၵေႃႈ ၶႅၼ်းႁႂ်ႈယူႇလၢႆလၢႆၼၼ်ႉၼႃႇ။ ၶႃႈၸႂ်ႉပႃးၵႅဝ်ႈ မႃးႁဵတ်းၵၢၼ်ၼၵ်းပႆႇလႆႈၶႃႈလူး။ ၶႃႈဢမ်ႇပႆႇႁၢႆလီၶႃႈၼႃႇၼေႃႈ။ ขายอยู่ที่ไหนคะ ขายอยู่ที่หนองผึ้งสารภีครับ ขายอยู่ที่ไหนเหรอครับ หนองผึ้งสารภีครับ หนองผึ้งสารภี ၼႃႇၶႃႈၼေႃႈ။ หมู่ 4 หนองผึ้งค่ะ ซอย 7 ค่ะ สายต้นยางเชียงใหม่ลำพูนค่ะเนาะ สายต้นยางเชียงใหม่ลำพูน တၢင်းလင်ၶႃႈၼႆႉ တေပဵၼ်သၢႆတူၼ်ႈယၢင်ၶႃႈၼေႃႈ။ တူၼ်ႈမႆႉယၢင်းလူင်ၶႃႈၼေႃႈ ၵဵင်းမႂ်ႇလမ်းပုၼ်းၼႆႉၶႃႈ။ တူၼ်ႈမႆႉယၢင်းလူင်ၼႆႉ တေမီးတင်ႈတႄႇပုၼ်ႉ ၵဵတ်ႇၸပ်းလမ်းပုၼ်းပုၼ်ႉမႃးၶႃႈၼေႃႈ။ ပေႃးတၢင်းၼႂ်းဝဵင်းၵေႃႈ တေမီးတင်ႈတႄႇၼွင်ႁွႆမႃးၶႃႈၼေႃႈ၊ ၵၢတ်ႇၼွင်ႁွႆပုၼ်ႉမႃးၶႃႈ။ ၼႃႈၵၢၼ်ၾႆးၾႃႉဝၢၼ်ႈတဵၼ်ႇၶႃႈၼႃႈ၊ ၼႃႈၵၢၼ်ၾႆးၾႃႉဝၢၼ်ႈတဵၼ်ႇၶႃႈ တေမီးတင်ႈတႄႇၵႃႈၼၼ်ႉမႃးၼေႃႈ၊ တူၼ်ႈယၢင်းလူင်ၼႆႉၶႃႈၼေႃႈ။ ပေႃးမႃးတၢင်းၼွင်ၽိုင်ႈ တၢင်းၵွင်းသၢႆးၼႆႉၵေႃႈ တေၼမ်တိၵ်းတိၵ်းၶႃႈၼေႃႈ။ တေပဵၼ်တူၼ်ႈမႆႉယၢင်းလူင်လၢႆလၢႆၼႃႇၶႃႈ။ သွင်ၶၢင်ႈတၢင်း ဢၼ်ၶႃႈၼႆႉ ယူႇၼႂ်းမူႇ 4 ၶွင်ၼွင်ၽိုင်ႈၼႃႇၶႃႈၼေႃႈ၊ ဢမ်းၽိူဝ်းသႃရၽီးၼေႃႈ၊ တမ်ပူၼ်းၼွင်ၽိုင်ႈ မူႇ 4 ၶႃႈၼေႃႈ။ မူႇ 4 ၼေႃႈ ဝၢၼ်ႈၼွင်ၽိုင်ႈ သွႆး 7 ၼႃႇၶႃႈၼေႃႈ။ မီးၶဝ်ႈၼဵဝ်သူမ်ႈတမ်ၼႃႇၶႃႈၼေႃႈ၊ မီးၶဝ်ႈၼဵဝ်သူမ်ႈတမ် မီးသုပ်ႉပိူဝ်ႇ မီးလၢပ်ႈဢီႇသၢၼ် သုပ်ႉၼေႃႇမႆႉ မီးတူမ်ႈသႅပ်ႇၵရဒုၵ်ႇဢွၼ်ႇ မူၼမ်ႉတူၵ်း ၼႃႇၶႃႈၼေႃႈ၊ ယမ်းၸႃႉၵႃႈၸိူဝ်းၼႆႉၼႃႇၶႃႈၼေႃႈ။ တေၶၢႆဝႆႉ ၶဝ်ႈၼဵဝ်ၵေႃႈ ၶဝ်ႈၼဵဝ်ၶဵဝ်ႈငူး လူဝ်ႇလႃႉ 28 ဝၢတ်ႇၼႃႇၶႃႈၼေႃႈ၊ လူဝ်ႇ 28 ဝၢတ်ႇ။ လွၼ်ႉၵူၼ်းလူင်ၵိၼ်လႆႈၶႃႈၼႃႇ။ ၶီႈၵႆႇၼႆႉ မိူၼ်ၸိူင်ႉ ဢဝ်ႁဵတ်းၵပ်းၵႅမ်ႈၵေႃႈ ၶႅမ်ႉၶႃႈ ၵပ်းၵႅမ်ႈ ဢဝ်ႁဵတ်းၽၵ်းၵပ်းၵၢင်ၶမ်ႈၼႃႇၶႃႈၼႃႇ။ ပီႈၼွင်ႉၶဝ် ပေႃးလိူၵ်ႈၵၢၼ်လိူၵ်ႈငၢၼ်းဢဝ်ၼႆၼေႃႈ၊ ပေႃးလိုဝ်ႈၵၢၼ်လိုဝ်ႈငၢၼ်းဢဝ် ဢွၵ်ႇၵၢၼ်ဢွၵ်ႇငၢၼ်းဢဝ်ၼႆၼေႃႈ၊ ႁဵတ်းၵၢၼ်ၵေႃႇသၢင်ႈ ႁဵတ်းၵၢၼ်ႁၢင်ႈၵႃႇလီၼေႃႈ၊ ၵၢၼ်တႃးသီ ၵၢၼ်ၵႃႇပိူင် ၵၢၼ်ဢီႈသင်ၵေႃႈလီၼေႃႈ ပီႈၼွင်ႉၶဝ်ၶႃႈ။ ၵၢၼ်ၵူႈလွင်ႈၵူႈတၢင်းၼေႃႈ ၵေႃႈမႃးဝႄႉသိုဝ်ႉ မိူဝ်းႁဵတ်းၽၵ်းၵပ်းၶဝ်ႈ ၽၵ်းၵပ်းလဝ်ႈၼႆၼေႃႈ၊ ၽၵ်းၵပ်းဝေးၼႆၼေႃႈ၊ ပဵၼ်ၽၵ်းၵပ်းလႆႈလီၶႃႈ ၶႅမ်ႉၶႃႈ။ ၵိၼ်လၢႆလၢႆၵေႃႈလႆႈၼႆၼေႃႈ။ ပေႃးလုၵ်ႈဢွၼ်ႇမွၵ်ႈ 4-5 ၶူပ်ႇ လုၵ်ႈဢွၼ်ႇမွၵ်ႈ 10 ၶူပ်ႇ ၸိူင်ႉၼႆၵေႃႈ တေၵိၼ်လဵၼ်ႈၼႆၼေႃႈ။ သႂ်ႇၽူင်သိတ်ႉ ၽူင်ပႃႇပရိၵႃႇ ၽူင်ပႃႇပီႇၶိဝ်းၼႆၶႃႈၼေႃႈ။ ၶဝ်ၵေႃႈတေၵိၼ်လဵၼ်ႈၶႃႈၼေႃႈ ပေႃးပဵၼ်လုၵ်ႈဢွၼ်ႇၶႃႈၼေႃႈ။ ขายอยู่แถวไหนคะ หนองผึ้งสารภีครับผม เชียงใหม่ครับ เชียงใหม่ หนองผึ้งสารภีครับ ၼႆႉ တၢင်းၼွၵ်ႈၼၼ်ႉၵေႃႈ တေပဵၼ်သၢႆတူၼ်ႈယၢင် ၵဵင်းမႂ်ႇ လမ်းပုၼ်းၶႃႈၼေႃႈ။ တေမီးတူၼ်ႈမႆႉယၢင်းလူင် သွင်ၶၢင်ႈတၢင်းၼႆၶႃႈၼေႃႈ။ သိုဝ်ႉ 5 ဝၢတ်ႇ 10 ဝၢတ်ႇလႆႈၶႃႈ၊ သိုဝ်ႉဝၢတ်ႇလဵဝ်ၵေႃႈလႆႈၶႃႈ၊ ၵမ်ႈၽွင်ႈမီးၶႃႈ။ ၵူၼ်းႁူႉၸၵ်းၵၼ် မႃးၸွတ်ႇၼႃႈလၢၼ်ႉၼႃႇ သိုဝ်ႉဝၢတ်ႇၼၼ်ႉၼႆၵေႃႈ လႆႈဢၼ်ၶႃႈၼေႃႈ။ မီးငိုၼ်းဝၢတ်ႇၵေႃႈ သိုဝ်ႉၵိၼ်လႆႈၶႃႈၼႃႇ။ ငိုၼ်းဝၢတ်ႇၼႆႉ ၵမ်ႈၽွင်ႈဝႃႈ မီးၵႃႈၶၼ် မီးရႃးၶႃး မီးတၢၼ်ႇၽူဝ်းၼႆ တူၵ်းၸမ်သဵၼ်ႈတၢင်း ၵဵပ်းၼႆၼေႃႈ။ ၼႆႉမႃးသိုဝ်ႉၵိၼ် ပိၵ်ႇၵႆႇလႆႈ ၼိုင်ႈဢၼ်ၶႃႈၼႃႇ 1 ဝၢတ်ႇၶႃႈၼႃႇ။ ၼၼ်ႉၼႃႇ ငိုၼ်းၼႆႉ ၽႂ်ၸဝ်ႈႁဝ်းတေႁႃမႃးလႆႈ တႄႇလဝၢတ်ႇၼႆႉ မၼ်းယၢပ်ႇၼႆၶႃႈၼေႃႈ။ ပေႃးဢမ်ႇမႃးၵႃႉမႃးၶၢႆ ဢမ်ႇမႃးႁဵတ်းတူၺ်းၸိူင်ႉၼႆ ဢမ်ႇႁူႉဝႃႈ ငိုၼ်း 1 ဝၢတ်ႇၼႆႉ မၼ်းၵေႃႈမီးၵႃႈၶၼ်ၼႆၶႃႈၼေႃႈ။ ငိုၼ်း 1 ဝၢတ်ႇၼႆႉၶႃႈၼႃႇ။ ၵမ်ႈၽွင်ႈတႄႉတႄႉၵေႃႈ တူၺ်းႁၼ်ဝႃႈ ဢမ်ႇမီးၵႃႈၶၼ်ၼႆ ပဵၼ်ငိုၼ်းၵူၼ်ႈထူင်ၵူၼ်ႈထွင်းၼႆၶႃႈၼေႃႈ။ ၼႆႉပေႃးမႃးၸိူင်ႉၼႆၵေႃႈ မၼ်းၵေႃႈမီးၵႃႈၶၼ်ၶိုၼ်ႈမႃးလႄႈၵၼ်ၼေႃႈ။ 1 ဝၢတ်ႇၵေႃႈ လႆႈပိၵ်ႇၵႆႇၼိုင်ႈဢၼ်ၶႃႈၼၼ်ႉၼႃႇ။ 5 ဝၢတ်ႇၵေႃႈလႆႈႁႃႈဢၼ်၊ ပေႃးသိုဝ်ႉ 40-50 ၶိုၼ်ႈၶႃႈၵေႃႈ ထႅမ်ပၼ်ဢၼ်သွင်ဢၼ်ၼႆၶႃႈၼေႃႈ။ ၸႂ်ႉသိုဝ်ႉလႂ်သိုဝ်ႉၼၼ်ႉၶႃႈ၊ လူတ်းလႅၵ်ႈၸႅၵ်ႇထႅမ်ၼႆၶႃႈၼေႃႈ။ ၶႃႈၵေႃႈထႅင်ႈပၼ်ထႅင်ႈၼႆၶႃႈၼေႃႈ။ ဝႃႈသိုဝ်ႉ 40-50 သိုဝ်ႉ 100 ၶိုၼ်ႈၵႂႃႇၼႆ ၶႃႈၵေႃႈထႅင်ႈပၼ်ၼႆၶႃႈ။ တႄႇဝႃႈ 100 ၵေႃႈလႆႈ 100 ဢၼ်ၼႆၸႂ်ႈၶႃႈ၊ ၶႃႈၵေႃႈထႅင်ႈပၼ်ထႅင်ႈၼႆၶႃႈ။ ဝႃႈပီႈၼွင်ႉတႆး ပီႈၼွင်ႉထႆးၶႃႈၼေႃႈ ထႅင်ႈပၼ်ၼႆၶႃႈၼေႃႈ။ ၵေႃႈၼမ်ႉမျၢတ်ႈမၼ်းတႄႉ ႁဝ်းၵေႃႈဢမ်ႇပဵင်းၶႃႈ။ ၵေႃႈဢီႈဢွတ်းၵေႃႈ မွၵ်ႈယူႇလႆႈၵေႃႈပေႃးၶႃႈၼေႃႈ။ ၶႅၼ်းၼႆႁဝ်းယူႇလၢႆလၢႆၼၼ်ႉၶႃႈ ဢဝ်တင်းၵျေႃႇတင်းမူၼ်းႁႄ ႁႂ်ႈႁူႉဝႃႈ ငိုၼ်း 1 ဝၢတ်ႇၼႆႉ မၼ်းမီးၵႃႈၶၼ်ၼႆၶႃႈၼေႃႈ။ แชร์ให้แล้วนะคะ อ๋อ ขอบคุณครับ ขอบคุณครับที่แชร์ให้ တေပိုတ်ႇၼႃႈႁႂ်ႈတူၺ်းၶႃႈၼေႃႈ။ မၼ်းၵေႃႈဢမ်ႇႁၼ်ၼႃႈလီ မိုတ်ႈတိုပ်ႉၼေႃႈ။ မၼ်းၵေႃႈသႂ်ႇၽႃႈမႅတ်ႉၼေႃႈ။ ၵဵင်းမႂ်ႇၶႃႈ ၵဵင်းမႂ်ႇ ၼွင်ၽိုင်ႈၶႃႈ။ ၵဵင်းမႂ်ႇၶႃႈၼေႃႈ ဢမ်းၽိူဝ်းသႃရၽီးၶႃႈ ဢမ်းၽိူဝ်းသႃရၽီး တမ်းပူၼ်းၼွင်ၽိုင်ႈ မူႇဝၢၼ်ႈၼွင်ၽိုင်ႈၼႆၶႃႈၼေႃႈ မူႇ 4 ၼွင်ၽိုင်ႈ သွႆး 7 ၶႃႈၼေႃႈ။ ၼႆႉ တၢင်းလင်ၶႃႈၼႆႉ တေပဵၼ်တူၼ်ႈမႆႉယၢင်းလူင်ၶႃႈၼေႃႈ။ သဵၼ်ႈတၢင်းၵဵင်းမႂ်ႇ လမ်းပုၼ်းၶႃႈၼေႃႈ ၵဵင်းမႂ်ႇ လမ်းပုၼ်း။ ၼႆႉႁႃႉ ဢၼ်ၼႆႉပိူၼ်ႈႁွင်ႉဝႃႈ ၽွင်ပႃႇပီႇၶိဝ်းၼႆၶႃႈၼေႃႈ ၽွင်ပႃႇပီႇၶိဝ်း ၽွင်ပႃႇပီႇၶိဝ်း ရူတ်ႉပႃႇပီႇၶိဝ်း ဢၼ်ၼႆႉၵေႃႈ ရူတ်ႉပႃႇပရိၵႃႇၼႆၶႃႈၼေႃႈ ၽွင်ပႃႇပရိၵႃႇ ဢၼ်ၼႆႉၵေႃႈ ရူတ်ႉသိတ်ႉၼႆၶႃႈၼေႃႈ သိတ်ႉၼႆႉ လူၼ်ႉတေၵျိူၵ်ႈၵိၼ်ၶႃႈၼေႃႈ သိတ်ႉၼႆႉ ၵွပ်ႈပိူဝ်ႈမၼ်းၽဵတ်းၼႆၶႃႈၼေႃႈ ဢၼ်ၼၼ်ႉပဵၼ်ၽွင်ၽိတ်ႉသႃႇၼႆၶႃႈၼေႃႈ။ သၢမ်ရူတ်ႉၼႆႉ မၼ်းၵေႃႈတေၽဵတ်းတၢင်ႇၵၼ်ၼႃႇ၊ ၶႂၢမ်းသႅပ်ႇၶႂၢမ်းယၢင်ႇမၼ်းတေတၢင်ႇၵၼ်ၼႃႇၶႃႈၼေႃႈ။ ဢေႃႈ ၽႂ်ၵျိူၵ်ႈလူတ်ႉမီးႁိုဝ်ၵေႃႈ ပိူၼ်ႈတေဢဝ်လူတ်ႉမီးၼၼ်ႉၼႆၶႃႈၼေႃႈ။ ၶႃႈတေပႃးၵၼ်ၼႄပၢႆႉမၼ်းၶႃႈၼႃႈ။ ပႃးပီႈၼွင်ႉၵၼ်ၼႄပၢႆႉၶႃႈၼႆၶႃႈၼေႃႈ။ ၼႆႉ ဢၼ်ၼႆႉတေပဵၼ်သဵၼ်ႈတၢင်းၵဵင်းမႂ်ႇလမ်းပုၼ်းၼႆၶႃႈၼေႃႈ။ မီးသႃလႃးၼႆႉ တၢင်းၼႃႈပိူၼ်ႈၶၢႆဢဝ်ဝူဝ်ႇၶႃႇတူဝ်ႇၶႃႈၼေႃႈ။ ၼႆႉ သွႆး 7 မီးၵၼ်ၼႃႈၶႃႈ ၼႆႉ ၶႂႃမိုဝ်းၵေႃႈတေမီးလၢၼ်ႉၵူၺ်ႇတဵဝ်ၼႆၶႃႈၼေႃႈ၊ ၵူၺ်ႇတဵဝ်ၵူၺ်ႇတဵင်ႇ။ ဢၼ်ၼႆႉၶႃႈၼႃႈ ပၢႆႉၼႆႉ ไก่เขย่า เอ้า อร่อยจัง ชิ้นละ 1 บาท ข้าวเหนียวเขี้ยวงู โลละ 28 บาท ဢၼ်ၶႃႈ ၼႆႉၶႃႈၼႃႈ ปีกไก่ เนาะ ปีกไก่ทอด ชิ้นละ 1 บาท ไก่เขย่า ၼႆႉၶႃႈၼေႃႈ ၼႆႉၶႃႈ။ ႁၢင်ႈလၢၼ်ႉၵေႃႈ တေပဵၼ်ၸိူင်ႉၼႆၶႃႈၼေႃႈ။ ၼႆႉၶႃႈ ၼႂ်းလၢၼ်ႉၶဝ်ႈၼဵဝ်သူမ်ႈတမ်ၼႆႉၶႃႈၼေႃႈ၊ လၢၼ်ႉၶဝ်ႈၼဵဝ်သူမ်ႈတမ်ၶႃႈ တေပဵၼ်ဝႆႉၸိူင်ႉၼႆၼေႃႈ။ ၼႆႉၶႃႈ ဢၼ်ၼႆႉ ထၢင်ႇသျႄႈၶႅင်ၶႃႈၼေႃႈ၊ ထၢင်ႇယဵၼ်ၶႃႈ၊ ထၢင်ႇသျႄႈၶႅင် ထၢင်ႇယဵၼ်ၼႆႉၶႃႈ။ လၢၼ်ႉၶဝ်ႈၼဵဝ်သူမ်ႈတမ် မေႇၼူးဢႃႇႁၢၼ်ၶႃႈ၊ လၢႆးၵၢၼ်မေႇၼူးဢႃႇႁၢၼ်ၶႃႈၼေႃႈ။ ပေႃးယူႇပၢၵ်ႇသွႆးတူၺ်းလူင်းမႃးၵေႃႈ ႁၼ်လႄႈၶႃႈၼေႃႈ။ ပေႃးယူႇပၢၵ်ႇသွႆးတူၺ်းလူင်းမႃး 5 မဵတ်ႉ ဢမ်ႇၵႆၶႃႈၼေႃႈ။ ၼႂ်းသွႆး 7 ၼွင်ၽိုင်ႈၼႆႉၶႃႈၼေႃႈ။ တူၼ်ႈမႆႉယၢင်းလူင်တူၺ်းၶႃႈလူး။ ပေႃးပူၼ်ႉလုၵ်ႈႁူလုၵ်ႈတႃ ယူႇၼိူဝ်ၵေႃႉႁူဝ်ၶႃႈၼႆႉ တူၼ်ႈမႆႉယၢင်းလူင်သုင်သုင်ၼႆႉ ၼွင်ၽိုင်ႈ သွႆး 7 ၶႃႈ၊ ဢမ်းၽိူဝ်းသႃရၽီး ၸင်ႇဝတ်ႉၵဵင်းမႂ်ႇၼႆၶႃႈၼေႃႈ။ ဢၼ်ၼႆႉပဵၼ်ၶွင်မူႇဝၢၼ်ႈၸတ်းသၼ်ၶႃႈ၊ မူႇဝၢၼ်ႈလီႇယႃႇဝႃႇလေးၼႆၶႃႈၼေႃႈ ဢၼ်ၼႆႉၼေႃႈ။ တၢင်းၼႃႈသႃလႃးၵေႃႈ တေမီးသေဝဵၼ်ႉၶႃႈၼေႃႈ၊ ႁၼ်သေဝဵၼ်ႉယူႇၼႆၶႃႈၼေႃႈ။ ဝႆႉသုင် ႁပ်ႉတေႃႇဝတ်ႉဝႆႉယူႇၶႃႈ၊ ႁပ်ႉတေႃႇယူႇဝတ်ႉဝႆႉ ႁပ်ႉၶႃႈဢေႃႈ ႁပ်ႉဢေႃႈ ႁပ်ႉဢေႃႈ။ ဝတ်ႉဝႆႉၵေႃႈ ႁပ်ႉတေႃႇၼႆႉ။ ဢၼ်ၼႆႉၶႃႈ ၶၢႆၶဝ်ႈၼဵဝ်ၵဵဝ်ႇငူးၼႆၶႃႈၼေႃႈ၊ လူလ 30 ဝၢတ်ႇၼႆၶႃႈၼေႃႈ။ လႄႈၵေႃႈ မီးဢႃႇႁၢၼ်တၢမ်သင်ႇၼႆၶႃႈၼေႃႈ။ ၼႆၶႃႈ မၢႆၽူင်းၶႃႈၼေႃႈ၊ မၢႆၽူင်း မၢႆၽူင်း 081 020 4266 ၼႆၶႃႈၼေႃႈ။ ၼႆၶႃႈ မၢႆၽူင်း။ ၼႆႉ ၵႃႇပုၵ်ႉၶယဝ်ႇၵေႃႈ တေမီးသွင်ၵႃႇပုၵ်ႉၼႆၶႃႈၼေႃႈ၊ တေမီးသွင်ၵႃႇပုၵ်ႉၸွမ်းၵၼ်ၼႆၶႃႈၼေႃႈ။ ပၢႆႉၵေႃႈ တေမီးပၢၵ်ႇတၢင်း တီႈပုၼ်ႉၵေႃႈ တေမီးၼႆၶႃႈၼေႃႈ။ ပေႃးၼၼ် ႁဝ်းၶႃႈတေလူင်းၵွၼ်ႇၼေႃႈၶႃႈၼႃႈ၊ တေပေႃးဝႆႉၵႃႈၼႆႉၵွၼ်ႇၶႃႈ။ မႂ်ႇသုင်ၶႃႈ၊ မူၼ်ႈမူၼ်ႈ ပၢႆႉပၢႆႉ ၵူႈၵေႃႉ တီႈမႃးတူၺ်းပၼ်ႁႅင်းၶႃႈ။ ၸဝ်ႈပႃႈၵျေႃႇၶႃႈ ယိၼ်းၸူမ်းၶႃႈ။